ၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 28 4 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵူၺ်းၵႃႈ လွင်ႈတႆးႁဝ်းၶႃႈၼႆႉတႄႉ တိုၼ်းပႅတ်ႈလႆႈၼႆႉၶႃႈၼေႃႈ။ ၵွပ်ႈသင်လႄႈၼႆ ၶႃႈႁဝ်းၸၢႆးဝၼ်းသမ်ႉ ပဵၼ်ၵူၼ်းဢွၵ်ႇၶၢဝ်ႇဝၢၼ်ႈၼွၵ်ႈဝႆႉ ဢမ်ႇလႆႈလဵပ်ႈႁဵၼ်းၼႂ်းဝဵင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈလွင်ႈတႆး ဢွၼ်တၢင်းႁႂ်ႈသင်ၵႆၵႂႃႇတီႈ ပီႈၼွင်ႉပဢူဝ်းၶဝ် ဢိတ်းၼိုင်ႈၼႆႉၶႃႈၼေႃႈ။ ဝၼ်းၼႆႉ မိူဝ်ႈၼႆႉၵေႃႈ ဢၼ်တီႈႁဝ်းၶႃႈလႆႈႁၼ်ပူၼ်ႉမႃးၸိူဝ်းၼၼ်ႉၶႃႈၼေႃႈ တႆးႁဝ်းႁဵတ်းသိုၵ်းႁဵတ်းသိူဝ် မႃးပီယၢဝ်းၶၢဝ်းႁိုင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵဝ်ႁၵ်းလင်မႂ်း မႂ်းႁၵ်းလင်ၵဝ် ဢမ်ႇၸႂ်ႈပိူၼ်ႈမႃးႁၵ်းလင်ႁဝ်းၶႃႈ ႁဝ်းၼင်ႇၵၼ်ၶိုၼ်းႁၵ်းလင်ၵၼ်ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ပုၼ်ႈတႃႇတႆးႁဝ်းၶႃႈ ဢွၼ်တၢင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တႆးႁဝ်းၶႃႈႁၵ်းလင်ၵၼ်ၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇၼႆ ပေႃးဝႃႈမီးဢႃႇၼႃႇ ပၢႆးဝူၼ်ႉတၢင်းသဵၼ်ႈၸႃးလႅတ်းသႅဝ်းဢိတ်းၼိုင်ႈၵေႃႈ ၶႂ်ႈႁၵ်းလင်ၵၼ်ၼႃႇ တႆးႁဝ်းၶႃႈၵေႃႈၼႆၶႃႈၼေႃႈ။ ၵွပ်ႈပိူဝ်ႈႁၵ်းလင်ၵၼ်ၼႆႉ ၸိူင်ႉႁိုဝ်ၼႆၶႃႈ ၼႂ်းၶၢဝ်းယၢမ်းဢၼ်ပိူင်ပဵၼ်ၼႆႉ ႁၵ်းလင်ၵၼ်ၼႆႉ ပဵၼ်ၸိူင်ႉႁိုဝ်ၼႆၶႃႈ။ ႁၵ်းလင်ပိူင်ပဵၼ်ၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်တီႈႁဝ်းႁၵ်းလင်ၵၼ်ၵႂႃႇၵႂႃႇမႃးမႃးၼႆႉ မၼ်းပဵၼ်ယွၼ်ႉသင်ၼႆ မၼ်းဢမ်ႇၸႂ်ႈယွၼ်ႉၽူႈၶဵၼ်ၶႃႈ မၼ်းပဵၼ်ယွၼ်ႉတႆး တေႃးသတႆး မႃႇၼတႆးႁဝ်းၶႃႈ ဢမ်ႇယွမ်းၵူၺ်း။ ၼႂ်းၸႂ်ပႅင်းၸင်းၵၼ်ၼၼ်ႉၼႆႉ မၼ်းတေမႃးတီႈပီႈၼွင်ႉၸိူဝ်ႉၶိူဝ်းၵႂႃႇ ၸႃႉၵႂႃႇၸိူဝ်းၼႆႉၶႃႈ။ ၵူၺ်းၵႃႈ ဢမ်ႇဢဝ်တွၼ်ႈသွၼ်ဢၼ်ပဵၼ်ယႂ်ႇ လႄႈ ၸီးၵၢၼ်းဢၼ်ပဵၼ်ယႂ်ႇ။ ႁဝ်းမၵ်းမၼ်ႈၸီးၵၢၼ်းၼႂ်းတပ်ႉသိုၵ်းပဵၼ်ၸိူင်ႉႁိုဝ် ၸီးၵၢၼ်းၵူၼ်းမိူင်းပဵၼ်ၸိူင်ႉႁိုဝ်။ ၵူၼ်းမိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇလႆႈႁူႉၸီးၵၢၼ်းသင်ၶႃႈၼႃႇ။ ၸီးၵၢၼ်းၵူၼ်းမိူင်းဝႃႈ ၸီးၵၢၼ်း ၼႂ်းလုတ်ႉတေႃႇသၽႃးၵဝ်ႇ ဢွၵ်ႇမႃးၸိူင်ႉၼၼ်ၼႃႇ ဢဝ်ၸီးၵၢၼ်းတပ်ႉသိုၵ်းဝႃႈလၢႆလၢႆၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ ဢဝ်ၸီးၵၢၼ်းတပ်ႉသိုၵ်းဝႃႈလၢႆလၢႆၶႃႈ။ သိုၵ်းၼႆႉ ၸီႉသင်ႇႁၢင်ႈလူင်းမႃးၵေႃႈ ၵူၼ်းမိူင်းလႆႈႁဵတ်းၸွမ်းၵူႈမဵဝ်းၵူႈလွင်ႈၶႃႈ။ ၵူၺ်းၵႃႈ တပ်ႉသိုၵ်းႁဝ်းၶႃႈ ဢၼ်ဝႃႈ တႆးႁဝ်းၼင်ႇၵၼ် ၶိုၼ်းႁၵ်းလင်ၵၼ် ဢမ်ႇၸႂ်ႈၵူၼ်းမိူင်းၶိုၼ်းႁၵ်းလင်ၵူၼ်းမိူင်းၶႃႈၼႃႇ။ ပဵၼ်တပ်ႉသိုၵ်းတေႃႇတပ်ႉသိုၵ်း ၶိုၼ်းႁၵ်းလင်ၵၼ် ႁဵတ်းၼႆယူႇတႃႇသေႇၶႃႈၼႃႇ။ တပ်ႉသိုၵ်းတေႃႇတပ်ႉသိုၵ်း ၶိုၼ်းႁၵ်းလင်ၵၼ်ယူႇ ႁဵတ်းၼႆတႃႇသေႇၶႃႈ။ ပေႃးႁဝ်းၶႃႈဝႃႈ တပ်ႉသိုၵ်းတေႃႇတပ်ႉသိုၵ်း မႃးႁၵ်းလင်ၵၼ်ယူႇတႃႇသေႇ ႁဵတ်းၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇတဵမ်ပၢၵ်ႇလႆႈသေပွၵ်ႈၵၼ်ၶႃႈၼႃႇ။ ဢၼ်ႁဝ်းၵွႆၼႆႉ ယွၼ်ႉသင်ၼႆ ယွၼ်ႉတႆးၶိုၼ်းႁၵ်းလင်တႆး၊ ယွၼ်ႉတႆးဢမ်ႇယုမ်ႇတႆး၊ ယွၼ်ႉၽူႈဢွၼ်ႁူဝ်တႆး ဢမ်ႇလႅတ်းသႅဝ်းမိူၼ်ၵူၼ်းတၢင်ႇၸၢဝ်းၶိူဝ်းႁႃႉၼႆ ၶႃႈႁဝ်းၶႂ်ႈထၢမ်ၸိူင်ႉၼၼ်ၽွင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ တႆးႁဝ်းၶႃႈၼႆႉ မၼ်းတေတဵမ် တေတဵမ် တေတဵမ်မႃးၼႆႉ မၼ်းတႅၵ်ႇယၢႆႈၵႂႃႇတိၵ်းတိၵ်း။ ဢမ်ႇၸႂ်ႈဝႃႈ ဢၼ်တႅၵ်ႇယၢႆႈလႄႈ ဢၼ်ႁၵ်းလင်ၼႆႉ မၼ်းမီးလၢႆလွင်ႈၶႃႈၼႃႇ။ ဢၼ်ၵဝ်ၶႃႈႁၼ်ထိုင်ဝႃႈ မိူၼ်ၸိူင်ႉၼင်ႇ ႁဝ်းမႃးလၢတ်ႈပုင်ႇတႅၵ်ႈမၼ်းၶႃႈၼေႃႈ၊ ႁဝ်းမႃးလၢတ်ႈၼႄပုင်ႇတႅၵ်ႈမၼ်း။ ဢၼ်တီႈမိူဝ်ႈပူၼ်ႉမႃး ၶႃႈႁဝ်းလႆႈႁၼ် ဢၼ်ၶၢဝ်ႇ SSPP ဢိၼ်ႇၾူဝ်ႇၶဝ် တႅမ်ႈတၢင်ႇဝႆႉဝႃႈ RCSS မႃးၶျႃႉလႅင်းပၼ် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး 90 ၵေႃႉႁႃႉ ၵႃႈႁိုဝ်ၼၼ်ႉ ၶႃႈႁဝ်းၵေႃႈ ပေႃးလိုမ်းၵႂႃႇယဝ်ႉၼေႃႈ။ ဢၼ်ၼႆႉ ၶႃႈႁဝ်းတေမႃးယုၵ်ႉၼႄတူဝ်ယၢင်ႇ တီႈတႅၵ်ႈမၼ်းၶႃႈၼႃႇၼေႃႈ၊ တီႈတႅၵ်ႈမၼ်း ဢၼ်တီႈၵႂႃႇၶျႃႉလႅင်းၽႃႇ RCSS ၵႂႃႇၶျႃႉလႅင်းပၼ်ၸုမ်း SSPP ယဝ်ႉၵေႃႈ ၵႂႃႇၶွၵ်ႈၶႄဢဝ်ၵႂၢမ်းလပ်ႉ ဢၼ်ဝႃႈတပ်ႉသိုၵ်းၼၼ်ႉ တပ်ႉသိုၵ်း RCSS တူင်ႉၼိုင်ၸိူင်ႉႁိုဝ် ၵႂႃႇမႃးၸိူင်ႉႁိုဝ် လွင်ႈၸီးၵၢၼ်းပၵ်းပိူင် RCSS မီးၸိူင်ႉႁိုဝ်ၼႆ ၵေႃႉဢၼ်ၵႂႃႇၶျႃႉလႅင်းၼၼ်ႉ ဢၼ်ၼႆႉၶႃႈ ဢမ်ႇပွင်ႇၸႂ်ၶႃႈၼႃႇ၊ ၶႃႈႁဝ်းဢမ်ႇပွင်ႇၸႂ်လႄႈ ၶႃႈႁဝ်းဢွၵ်ႇမႃးထၢမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈမၼ်းယူႇၽၢႆႇၼႆႉ မၼ်းဢမ်ႇလႆႈၵိၼ်လီၼုင်ႈလိူင်ႁႃႉ၊ မၼ်းဢိုပ်းၶဝ်ႈႁႃႉ၊ မၼ်းဢမ်ႇလႆႈယူႇၸွမ်းလုၵ်ႈၸွမ်းလၢင်းမၼ်းႁႃႉ။ ပေႃးလႆႈပၢႆႈၽၢႆႇတၢင်းၸၢၼ်းၵႂႃႇၶျႃႉလႅင်းဝႆႉတၢင်းႁွင်ႇယဝ်ႉ ဢၼ်ပိူၼ်ႈလႆႈၸႅတ်ႈထၢမ်လႄႈ ထၢမ်ၶူၼ်ႉဢဝ်လွင်ႈတၢင်း RCSS ၵူႈလွင်ႈၼၼ်ႉ SSPP တေဢဝ်ၵႂႃႇႁဵတ်းသင်ၶႃႈ။ ၶူဝ်းၶဵဝ်တေဢဝ်ၵႂႃႇၸႅတ်ႈထၢမ်ယဝ်ႉ ၶႂ်ႈႁူႉလွင်ႈတၢင်း RCSS ၼၼ်ႉ မီးလွင်ႈၶိုၼ်ႈယႂ်ႇမႃးၶႃႈႁႃႉ။ မီးလွင်ႈၶိုၼ်ႈယႂ်ႇမႃးၶႃႈႁႃႉ။ ဢမ်ႇၼၼ် မီးလွင်ႈႁိူဝ်ႈႁိူင်းမႃးၶႃႈႁႃႉ။ ဢမ်ႇၼၼ် မီးငိုၼ်းပဵၼ်ပိုၵ်းပဵၼ်ၵွင်ၶဝ်ႈမႃးႁႃႉၼႆ ၶႃႈႁဝ်းၶႂ်ႈထၢမ်ၸိူင်ႉၼႆဝႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇပွင်ႇၸႂ်လႄႈ ထၢမ်ဝႆႉၶႃႈၼႆႉၼႃႇ ယႃႇၽိတ်းၸႂ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵူၼ်းသိုၵ်းၽၢႆႇၶူဝ်းၶဵဝ် မႃးၶဝ်ႈႁူမ်ႈႁွမ်းၸွမ်း RCSS ၼၼ်ႉ ႁဵတ်းသင်လႄႈ ၽၢႆႇ RCSS ဢမ်ႇထၢမ် ဢမ်ႇၸႅတ်ႈ။ သင်ဝႃႈၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈၶိုၼ်း ယူႇၼႂ်းတပ်ႉသိုၵ်းၵေႃႈ ႁဵတ်းလႆႈ။ သင်ဝႃႈၶႂ်ႈပွၵ်ႈမိူဝ်းယူႇႁိူၼ်းၼႆၵေႃႈ ပွၵ်ႈမိူဝ်းၶိုၼ်းလႆႈ။ သင်ဝႃႈဢမ်ႇၶႂ်ႈပွၵ်ႈမိူဝ်းႁိူၼ်း ၶႂ်ႈၵႂႃႇႁႃငိုၼ်းတၢင်ႇတီႈတၢင်ႇတၢင်းၼႆၵေႃႈ ၶဝ်ၸွမ်းသူင်ႇပၼ်။ ဢၼ်ၼႆႉ ၶႃႈႁဝ်းယုမ်ႇယမ်ဝႃႈ ပေႃႇလသီႇ သွင်တပ်ႉသိုၵ်းၼႆႉ မၼ်းပႆႇမိူၼ်ၵၼ်လႆႈငၢႆႈငၢႆႈ။ ပေႃႇလသီႇ သွင်တပ်ႉသိုၵ်းၼႆႉ မၼ်းမိူၼ်ၵၼ်လႆႈငၢႆႈငၢႆႈ။ ၵူၺ်းၵႃႈ ႁဵတ်းသင်လႄႈ တႆးႁဝ်းၶႃႈသမ်ႉ ၵျိူၵ်ႈဢွၼ်ႁၵ်းလင်ၵၼ်ယူႇ ႁဵတ်းၼႆတိၵ်းတိၵ်း။ ပေႃးႁဝ်းဢမ်ႇႁၵ်းလင်ၵၼ်ၶႃႈၼႃႈ၊ ပေႃးႁဝ်းၶႃႈဢမ်ႇႁၵ်းလင်ၵၼ် ပေႃးၼႆၸိုင် ၼႂ်းႁူဝ်ပၢၵ်ႇၼၼ်ႉ ႁဝ်းလႆႈ 90% ဢဝ်ၶႃႈ။ ထႅင်ႈ 10% ၼၼ်ႉ ႁဝ်းယႃႇပေၵႂႃႇၼပ်ႉသွၼ်မၼ်းဝႃႈ မၼ်းပဵၼ်ၵူၼ်းႁၵ်းလင်ၶႃႈ။ ပေႃးႁဝ်းႁူမ်ႈၵၼ်လႆႈ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ ႁဝ်းႁူမ်ႈၵၼ်လႆႈ ၼႂ်း 90% ၼႆႉ ပဵၼ်ဢၼ်ၵတ်ႉၶႅၼ်ႇလႄႈ ၵူၼ်းမိူင်းတႆးၼပ်ႉယမ် လႄႈ ၵူၼ်းမိူင်းတႆး တိုၼ်းတေဢမ်ႇလႆႈ ၼႃႈလဵၵ်ႉတေႃႇၸၢဝ်းၶိူဝ်းလႆႈၶႃႈၼႃႈ။ ၵူၼ်းမိူင်းတႆး တေဢမ်ႇလႆႈၼႃႈလဵၵ်ႉတေႃႇၵူၼ်းၸၢဝ်းၶိူဝ်းလႆႈ။ လႄႈ ၵူၼ်းၸၢဝ်းၶိူဝ်းဢွၼ်ႇၶဝ်ၼၼ်ႉၵေႃႈ တိုၼ်းတေဢွၼ်ၵၼ်ၽူင်ႉၽႅၼ်ႇ ၽုတ်းၽူင်ႉၽူင်ႉၽွၼ်ႇ ၶဝ်ႈမႃးႁၢပ်ႇၵၢၼ်သိုၵ်း ၼႂ်းတပ်ႉသိုၵ်းႁဝ်းၶႃႈ တင်းမူတ်းတင်းသဵင်ႈၼႃႈ။ ယႃႇပေဝႃႈ ၶဝ်တေၶႂ်ႈႁဵတ်းသိုၵ်းလႃႈ။ ၵူၼ်းၸၢဝ်းၶိူဝ်းဢွၼ်ႇၶဝ် ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉလွႆ ပီႈၼွင်ႉပဢူဝ်း ပိူၼ်ႈပၼ်ဢႃႇၼႃႇႁဝ်းမႃး ၶၢဝ်းတၢင်းၵႃႈႁိုဝ် ႁဝ်းဢမ်ႇမေႃဢွၼ်ႁူဝ်ထူဝ်းၼႃႈ ႁဝ်း ယွၼ်းၼွင်ႉၶႃႈ ႁဝ်းဢမ်ႇမေႃဢွၼ်ႁူဝ်ထူဝ်းၼႃႈ ႁဝ်းဢမ်ႇမေႃပၵ်းပိူင်လၵ်းၼမ်းဢုပ်ႉပိူင်ႇ ဢၼ်ၼႆႉၶႃႈ လၢႆဝႃႈ ၸၢဝ်းၶိူဝ်းၼၼ်ႉၵေႃႈမီးသိုၵ်းဢိူဝ်ႈ ၸၢဝ်းၶိူဝ်းၼႆႉၵေႃႈမီးသိုၵ်းဢိူဝ်ႈ ၸၢဝ်းၶိူဝ်းၼၼ်ႉၵေႃႈမီးသိုၵ်း။ ပေႃးဝႃႈမီးသိုၵ်းယဝ်ႉ ပေႃးၼႆၸိုင် ၶဝ်ၵေႃႈၵမ်ၵွင်ႈ ႁဝ်းၵေႃႈၵမ်ၵွင်ႈ ႁဝ်းတေၵႂႃႇၸီႉသင်ႇၶဝ်သင်လႆႈၶႃႈလႃႇ။ ႁႅင်းၵူၼ်းႁဝ်း ဢမ်ႇၵိုင်ႇငၢမ်ႇၶဝ်ၶႃႈလူး ၸွင်ႇၸႂ်ႈၶႃႈႁိုဝ်။ ဢၼ်ၼႆႉမၼ်းပဵၼ်လွင်ႈယုပ်ႈယွမ်း ဢၼ်ႁဝ်းၶႃႈ ႁၵ်းလင်ၵၼ်ယူႇ ႁဵတ်းၼႆတိၵ်းတိၵ်းၶႃႈ။ ႁၵ်းလင်ၵၼ်ယူႇ ႁဵတ်းၼႆတိၵ်းတိၵ်း။ ၵမ်းၼႆႉ မိူဝ်ႈပၢၼ် ပၢင်တိုၵ်း မိူဝ်ႈပီ 2015 တေႃႇထိုင်ပီ 2021 22 ပၢင်တိုၵ်းၼႆႉ တႆး ပၢင်တိုၵ်းတႆးတေႃႇတႆး ႁိုဝ် ပၢင်တိုၵ်းဢူၺ်းလီပွတ်းႁွင်ႇၼၼ်ႉ တႆးႁဝ်းလႆႈတၢႆ လႆႈလူႉ လႆႈသုမ်း လႆႈႁၢႆၵႂႃႇၵႃႈႁိုဝ်ၼႆ။ ဢၼ်ၼႆႉ ပေႃးပဵၼ်ၵူၼ်းတႆးႁဝ်းၶႃႈ ႁူဝ်ၼပ်ႉၵူၼ်းတႆးႁဝ်းၶႃႈၼႆႉ ၼမ်သေပိူၼ်ႈ ဢၼ်လႆႈတၢႆ လႆႈလူႉ လႆႈႁၢႆ လႆႈတၢႆၼႂ်းၵႄႈၵၢင်ပၢင်တိုၵ်း သိုၵ်းငိူဝ်ႈ ဢၼ်ပႆ ဢဝ်ႁူမ်ႇလူမ်ႈပၼ်ၸၢဝ်းၶိူဝ်းၶႄႇ ပၢႆးမၢၵ်ႈမီးၶႄႇၼၼ်ႉၶႃႈ။ ပေႃးၶဝ်လၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၵေႃႈ ၵွပ်ႈပိူဝ်ႈဝႃႈ ဢမ်ႇထွမ်ႇလႆႈၶေႃႈၸီႉသင်ႇၽၢႆႇၼိူဝ် ဢၼ်ပဵၼ်တႆးႁဝ်းၶႃႈၼင်ႇၵၼ်ၼႆ ၸင်ႇလႆႈၵႂႃႇထွမ်ႇၶေႃႈၸီႉသင်ႇမၢၼ်ႈႁေ ယွမ်းပဵၼ်ၼႃႈတီႈဢုပ်ႉပိူင်ႇ ဢၼ်ၵႅပ်ႈၵႅပ်ႈဢၼ်ႁေ ႁဵတ်းၽႂ်ႁဵတ်းမၼ်း ႁဵတ်းပၢႆးမၢၵ်ႈမီးၽႂ်မၼ်းယူႇၼၼ်ႉၼႃႇ။ ပျီႇသူႉၸိတ်ႉၵူႈၸုမ်းၸုမ်း ၼႂ်းၼႃႈတီႈၶဝ်ဢုပ်ႉပိူင်ႇ မၼ်းၵေႃႈ ဢမ်ႇၼမ်သေႁႃႈဢိူင်ႇႁူၵ်းဢိူင်ႇ ၵႃႈၼၼ်ႉၵူၺ်း။ ၵမ်းၼႆႉ ပေႃးဝႃႈ ႁဝ်းမႃးႁူမ်ႈၽွမ်ႉၸွမ်းၵၼ် ႁႂ်ႈပဵၼ်ၸုမ်းလဵဝ်ၵၼ် မိူၼ်ၸိူင်ႉၼင်ႇဝႃႈ ပျီႇသူႉၸိတ်ႉ SSPP လႄႈ RCSS မႃးႁူမ်ႈၵၼ်ၼႆႉ ပွတ်းဢွၼ်ႇတွၼ်ႈၼိုင်ႈ ပွတ်းၼႆႉ တွၼ်ႈၼႆႉ တွၼ်ႈၼႆႉ တွၼ်ႈၼႆႉၼႆႉ ႁဝ်းတေလႆႈၸတ်းသိုၵ်း ၽႅၼ်ႉသိုၵ်းၵႂႃႇ ႁႂ်ႈမၼ်းႁူမ်ႇလူမ်ႈလႆႈၵူႈတီႈ ႁႂ်ႈမၼ်းပၵ်းလႆႈၵူႈတီႈတီႈၼႆႉ မၼ်းယၢပ်ႇၶႃႈ။ ၵမ်းၼႆႉ ႁူဝ်ၵူၼ်းတႆးႁဝ်းၶႃႈ မၼ်းတေၶၢမ်ႇလႆႈၼႆႉ သိုၵ်းၵူႈၸၢဝ်းၶိူဝ်း ပိူၼ်ႈၵေႃႈၵဵပ်းတႆး။ ၵမ်းၼႆႉ ဢၼ်ၼႂ်းၼႃႈတီႈပိူၼ်ႈဢုပ်ႉပိူင်ႇ ဢၼ်ပဵၼ်ဝၢၼ်ႈတႆးႁဝ်း ႁိူၼ်းတႆးႁဝ်း လုၵ်ႈတႆးႁဝ်းၶႃႈၼၼ်ႉ ပိူၼ်ႈၵေႃႈဢဝ်ၵႂႃႇ။ ၵမ်းၼႆႉ ႁႅင်းၵူၼ်းႁဝ်းၵေႃႈ မီးၽႂ်မီးမၼ်း။ မိူၼ်ၸိူင်ႉၼင်ႇ ႁႅင်းၸုမ်းပျီႇသူႉၸိတ်ႉၵေႃႈ တေၵႂႃႇယိုဝ်းပိူၼ်ႈတႄႉတႄႉၵေႃႈ ဢမ်ႇပေႉလႆႈ။ မိူၼ်ၸိူင်ႉၼင်ႇ ၸုမ်း SSPP ၵေႃႈ တေဢဝ်ၶေႃႈၸီႉသင်ႇ ၼႂ်းၽူႈဢွၼ်ႁူဝ် SSPP ၵေႃႈ မၼ်းပဵၼ်လႆႈ။ ၽၢႆႇ RCSS မိူဝ်ႈလဵဝ်ၼႆႉ မၼ်းတေၵႂႃႇတၢင်းလႂ် မၼ်းၵေႃႈသတိဝႆႉ၊ ၵွပ်ႈပိူဝ်ႈဝႃႈ မၼ်းမီးတွၼ်ႈသွၼ်ဝႆႉ ဢၼ်ပဵၼ်မႃၽုင်ပွတ်းႁွင်ႇ ယၢမ်ႈၶူပ်းမၼ်းဝႆႉၼၼ်ႉၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶႃႈႁဝ်း ၵမ်းလိုၼ်းသုတ်းမႃး ဢၼ်တီႈၶႃႈႁဝ်းလႆႈႁၼ်ၼႆႉ ဢၼ်ၵူၼ်းသိုၵ်းၶူဝ်းလၢႆးၶဝ်ႈၵႂႃႇၶျႃႉလႅင်းပၼ် ၸုမ်းၶူဝ်းၶဵဝ် SSPP ၼၼ်ႉ ၵမ်းလိုၼ်းသုတ်းမႃး တၢႆၵၼ်ၵူႈၵေႃႉၶႃႈ။ ၵွပ်ႈသင် ၶဝ်ဢမ်ႇဝႆႉၸႂ် RCSS ၽၢႆႇပုၼ်ႉ။ ၽၢႆႇတၢင်းႁွင်ႇဢႆႈႁိဝ်ႉၵေႃႈ ၶဝ်တိုၼ်းဝႆႉၸႂ် RCSS လႄႈ ၶဝ်ၸင်ႇလႆႈႁႅမ်ပႅတ်ႈတႄႉတႄႉ။ ပေႃးဝႃႈၶဝ်လႆႈၵႂၢမ်းလပ်ႉဝႃႈ ၶဝ်တေတၢင်ႇပၼ်ဢႃႇၼႃႇ ႁႂ်ႈပၼ်ငိုၼ်းဢိတ်းဢွတ်းႁေ ၼင်ႇႁိုဝ်ပိူၼ်ႈတေမီးႁႅင်းၸႂ်ၼၼ်ႉၼႃႇ။ ၵမ်းလိုၼ်းသုတ်းမႃး ႁႄႉၵႅင်ႈၵႂႃႇႁဵတ်းပၢင်တိုၵ်း တွင်ႉတွင်ႉတႅၵ်ႇတႅၵ်ႇ တီႈတႄႉၶဝ်ၶႂ်ႈယိုဝ်းတၢႆလႄႈ ၶဝ်ဢဝ်တၢင်းၵူတ်ႉမၼ်းၵူၺ်း။ တီႈပူၼ်ႉမႃးၼႆႉ မၼ်းပဵၼ်ၸိူင်ႉၼႆ တေဢဝ်ၼႆႉၵႂႃႇၼႃႈ တွင်ႇဝၼ်းၼမ်ႉ တေပဵၼ်ၸိူင်ႉၼၼ်ၶႃႈႁႃႉၼႆ တွင်ႈမီးၽႂ်ႁတ်းမႃးတွပ်ႇပၼ်ၶႃႈႁဝ်းၸၢႆးဝၼ်းၶဝ်ၶႃႈၼၼ်ႉ။ ၵွပ်ႈပိူဝ်ႈၶႃႈႁဝ်းၸၢႆးဝၼ်း သမ်ႉပဵၼ်ၵူၼ်းငိူၼ်ႈၵွင်ႉလႄႈ ၶႂ်ႈထၢမ်တီႈၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပိူင်ပဵၼ်ၸိူဝ်းၼႆႉၼႆႉ မၼ်းၸႂ်ႈပိူၼ်ႈမႃးႁဵတ်းပၼ်ႁဝ်းလူး၊ ႁဝ်းၼင်ႇၵၼ်ၶိုၼ်းႁဵတ်းတေႃႇၵၼ်တိၵ်းတိၵ်းဢႃႈ။ ၸုမ်းၵူၼ်းၽူႈဢွၼ်ႁူဝ် ဢၼ်ယိပ်းၵွင်ႈၵၢင်ႇႁေဝႃႈ ၵဝ်ၵတ်ႉဢိူဝ်ႈ မႂ်းၶႅၼ်ႇဢိူဝ်ႈ ၵဝ်ၵျႃႉဢိူဝ်ႈ မႂ်းၵျႃႉဢိူဝ်ႈ ဝႃႈၼၼ် မၼ်းမီးၽႂ်ၵျႃႉႁႂ်ႈၽႂ်ၶႃႈၼႃႇ။ ထၢမ်ဝႃႈ ၸုမ်းလႂ်ဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း ၸုမ်းၼၼ်ႉၵူၺ်းၵျႃႉ။ ၸုမ်းဢၼ်ဝႃႈၵျႃႉၼၼ်ႉၼႆ သမ်ႉတွင်ႇမၼ်းၼမ် တေႁဵတ်းပၼ်ႁႂ်ႈမိူင်းတႆးႁဝ်းၶႃႈၼႆႉ ၸွတ်ႇတူဝ်ႈပတ်းပိုၼ်ႉၼႆႉ ႁႂ်ႈမၼ်းပေႃးလႆႈယူႇၵတ်းၵတ်းယဵၼ်ယဵၼ် မိူၼ်ၵၼ်မူတ်းၶႃႈၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းဢမ်ႇဝၢႆႇၼႃႈၶဝ်ႈၸူးၵၼ် ပေႃးၼႆၸိုင် တႃႇဝႃႈတေဢွင်ႇပေႉပိူၼ်ႈဢၼ်ဝၼ်း ၼွၼ်းၽၼ်ဢဝ်ထႅင်ႈ ပၢၵ်ႇၸၢတ်ႈႁဵင်ၸၢတ်ႈ မိုၼ်ႇၸၢတ်ႈၵေႃႈ ပႆႇပဵၼ်လႆႈၶႃႈ။ ပိူင်ပဵၼ်ငဝ်ႈၶၢမ်ႇပိုၼ်ႉၸိူဝ်းၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈဢမ်ႇလဵပ်ႈႁဵၼ်း ဢမ်ႇႁူႉ ဢမ်ႇၸႂ်ႈ။ ၵူၺ်းၵႃႈ ႁဝ်းၵႂႃႇထွမ်ႇၺႃး ၽူႈဢွၼ်ႁူဝ်ငိူဝ်ႈ ဢမ်ႇမေႃပၼ်တၢင်းႁူႉတၢင်းႁၼ် လုၵ်ႈၼွင်ႉတပႄး ဢၼ်ႁွင်ႉၵႂႃႇသွၼ်ၵၢၼ်ၼၼ်ႉႁေ မိူဝ်ႈသွၼ်ၼႂ်းပၢင် ၵူၼ်းၼမ်တႄႉ လၢတ်ႈမဵဝ်းၼိုင်ႈ၊ ပေႃးဢွၵ်ႇပၢင်သွၼ်မႃး ယူႇၵူၼ်းၵဝ်ႈၵေႃႉ 10 ၵေႃႉလႄႈ 30-40 ၵေႃႉ သမ်ႉပဵၼ်ထႅင်ႈမဵဝ်းၼိုင်ႈ။ ဢၼ်ၼႆႉလႄႈဝႃႈ ၽူႈဢွၼ်ႁူဝ်ၵေႃႉၼႆႉ ၵႂႃႇလဵပ်ႈႁဵၼ်းမႃး တီႈဢၢႆႈၸွၵ်ႇၸၢင်ႉပႅတ်ႉ၊ ၵႂႃႇလဵပ်ႈႁဵၼ်းမႃး တီႈဢၢႆႈၸွၵ်ႇၸၢင်ႉပႅတ်ႉ။ ဢၢႆႈၸွၵ်ႇၸၢင်ႉပႅတ်ႉ လၢတ်ႈၼႄမၼ်းဝႃႈ ႁႂ်ႈႁဵတ်းၸိူင်ႉၼႆၸိူင်ႉၼႆၼႃႇ၊ ပေႃးယူႇတီႈၼႆႈ ႁႂ်ႈလၢတ်ႈၸိူင်ႉၼႆ၊ ပေႃးၵႂႃႇတီႈၼၼ်ႈ ႁႂ်ႈလၢတ်ႈၸိူင်ႉၼႆ၊ ပေႃးၵႂႃႇတီႈထႅင်ႈတီႈၼိုင်ႈ ႁႂ်ႈလၢတ်ႈၸိူင်ႉၼၼ်။ ၽူႈဢွၼ်ႁူဝ်ဢၢႆႈၸွၵ်ႇၵေႃႉၼႆႉ မၼ်းမီးလွၵ်းလၢႆးတႃႇတေၶိုၼ်ႈယႂ်ႇလႆႈ၊ မၼ်းတေလႆႈၵိၼ်ၵႂႃႇဝၼ်းဝၼ်းၸိူင်ႉၼၼ်ၵူၺ်း။ ဢၼ်မၼ်းတေလႆႈၵိၼ်ၵႂႃႇဝၼ်းဝၼ်းၼႆႉၵေႃႈ မၼ်းမီးတိုၵ်ႉႁႆႈလွၵ်းၼႃးၶႃႈ။ မၼ်းဢဝ်မၢၵ်ႇၵွင်ႈႁဵတ်းၽၼ်းၶဝ်ႈဝၢၼ်ႇမၼ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ပဵၼ်ၸုမ်းႁၵ်းလင်တႆးႁဝ်းၶႃႈ တင်းမူတ်းတင်းသဵင်ႈ ၶႂ်ႈပွင်ႇၸႂ်တီႈၼႆႈၶႃႈၼႃႈ။ လုၵ်ႉၽၢႆႇတၢင်းႁွင်ႇမႃးၶျႃႉၽၢႆႇတၢင်းၸၢၼ်းၵေႃႈယဝ်ႉ၊ လုၵ်ႉၽၢႆႇတၢင်းၸၢၼ်းၵႂႃႇၶျႃႉၽၢႆႇတၢင်းႁွင်ႇၵေႃႈယဝ်ႉ။ ဢၼ်ၼႆႉမၼ်းပဵၼ်ပွင်ႇဝႃႈ ၵမ်းပေႃးလုၵ်ႉၽၢႆႇတၢင်းၸၢၼ်းၵႂႃႇ သမ်ႉတေၵႂႃႇသႂ်ႇ မီႇသႂ်ႇၵီးမၼ်းဝႃႈၸိူင်ႉၼၼ် ဢိူဝ်ႈ တႃႇၽၢႆႇၼၼ်ႉလီ ၽၢႆႇၼႆႉလီ ဢၼ်ၼႆႉၶႃႈ ဢၼ်ၵဝ်ၶႃႈလႆႈလၢတ်ႈတေႃႇၵူၼ်းဢၼ်လႆႈမႃး လုၵ်ႉၽၢႆႇတၢင်းႁွင်ႇမႃး ၶဝ်ႈမႃးၼႂ်းၽၢႆႇတၢင်းၸၢၼ်းၼႆႉ ၶႃႈႁဝ်းလႆႈထၢမ်ၵမ်းသိုဝ်ႈၶႃႈ။ မိူဝ်ႈလဵဝ်တႄႉ ယူႇဝႆႉၼႂ်းမိူင်းထႆးၼႆႉၶႃႈၼေႃႈ။ ၵွပ်ႈသင်လႃႇ ၽၢႆႇပုၼ်ႉၼႆႉ ၶဝ်ႁဵတ်းၸိူင်ႉၼႆ ႁဝ်းဢမ်ႇၶႂ်ႈယူႇ။ ၵွပ်ႈပိူဝ်ႈဢၼ်ႁဝ်းဢွၵ်ႇမႃးၼႆႉ ႁဝ်းလႆႈဢွၵ်ႇမႃးယွၼ်ႉ တႆးတေႃႇတႆးဢိူဝ်ႈ၊ ပေႉၵိၼ်ၵူၼ်းမိူင်းဢိူဝ်ႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး မိူဝ်ႈပၢင်တိုၵ်းလူင်ပွၵ်ႈၼၼ်ႉ ဝၢၼ်ႈဢၼ် RCSS ယူႇႁိမ်းႁွမ်းၸိူဝ်းၼၼ်ႉ ပဵၼ်ဝၢၼ်ႈႁၢမ်းၵႂႃႇမူတ်းဢႃႈ။ ၵွပ်ႈသင်လႃႇ SSPP ယၢမ်ႈလၢတ်ႈဝႃႈ ပေႃးဢမ်ႇမီး RCSS ယဝ်ႉ ၵူၼ်းၸိူဝ်းၼႆႉ တိုၼ်းတေၺႃးၵိၼ်ဢမ်ႇႁၢင်ႉၼႆ SSPP ႁဵတ်းတႄႉၶႃႈ၊ သိုၵ်းၶူဝ်းၶဵဝ်ႁဵတ်းတႄႉၶႃႈၼႃႈ။ ဢိူဝ်ႈ ၵွပ်ႈပိူဝ်ႈပိူင်လူင်မၼ်းပဵၼ်ၸိူင်ႉၼႆၶႃႈ။ မိူဝ်ႈသူပဵၼ်သိုၵ်းႁၢၼ်ယဝ်ႉ ဢမ်ႇႁူႉတီႈပွင်ႇမၼ်းၼၼ်ႉၼႃႇ ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉ ပဵၼ်တႆးၸႅတ်ႈႁႃႉ ဢမ်ႇၸႂ်ႈတႆးၸႅတ်ႈ။ ႁႂ်ႈသူတွပ်ႇဝႆႉဝႃႈ ဢၼ်လၢတ်ႈဝႃႈ ၶေႃႈဢၢင်ႈဝႃႈ ၸဝ်ႈသိုၵ်းလူင်ပၢင်ႇၾႃႉ ဢၼ်ဝႃႈၼၼ်ႉ ၵိုတ်းၸိုဝ်ႈမၼ်းၵူၺ်းၶႃႈ။ ပေႃးသူၶႂ်ႈႁူႉ ဢူႈထဝ်ႈၸေႃးမိူင်းသူၼၼ်ႉ ဢိူဝ်ႈ ပဵၼ်ငဝ်ႈၶၢမ်ႇပိုၼ်ႉ ၼႂ်းတပ်ႉသိုၵ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ။ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ဢမ်ႇႁတ်းလၢတ်ႈၼႄလုၵ်ႈၼွင်ႉတပႄး။ ၵူၺ်းၵႃႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ယွမ်းႁပ်ႉထွမ်ႇၶေႃႈၵႂၢမ်းလူင် ဢူႈထဝ်ႈၸေႃးမိူင်းၶဝ် ၵူႈၵေႃႉၵေႃႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇလိူဝ်လႆႈ သိူဝ်ထႅၼ်ႈႁိုဝ် သိူဝ်ထဝ်ႈ ၶွၼ်ႉတဝ်ႉ ၶွင်ႁွၵ်ႈၵႅင်ႈၵႅၵ်ႈ ယင်းလႆႈထွမ်ႇၵႂၢမ်းဢူႈထဝ်ႈၸေႃးမိူင်းမၼ်းၼႃႇ။ ၸၢင်ႈႁဵတ်းၸိူင်ႉႁိုဝ်ၶႃႈ။ ပေႃးပိူင်ပဵၼ်ဢၼ်ၵဵပ်းသိုၵ်းတေႃႇတႆးတႄႉ ႁၢႆႉၼႃႇၶႃႈၼႃႇ ႁၢႆႉၼႃႇ။ ၵူၺ်းၵႃႈ ႁဵတ်းသင်လႄႈ ပေႃးပိူၼ်ႈသမ်ႉ ပိူၼ်ႈတမ်ႉပႆႇယုၵ်ႉတိၼ် ႁႅင်းႁူဝ်ႁဝ်းပေႃးသၼ်ႇဢဝ်ၶႃႈလႃႇ။ ၶႂ်ႈဝႃႈ ၵတ်ႉၶႅၼ်ႇႁႃႉ၊ ဢမ်ႇၸႂ်ႈဝႃႈ လူင်ႉလႅၼ်ႇၵၢၼ်သိုၵ်း၊ ဢမ်ႇၸႂ်ႈဝႃႈ ပၢႆးတိုၵ်း၊ ၵူၺ်းၵႃႈ လွင်ႈၸၼ်ႉတႅမ်ႇ မၼ်းမီးဝႆႉၼႂ်းတူဝ်မႃးၶႃႈႁႃႉ ၸဝ်ႈၶဝ်။ ၶႂ်ႈထၢမ်ၸိူင်ႉၼႆၵွၼ်ႇၶႃႈၼႃႇ၊ ၶႂ်ႈထၢမ်ၸိူင်ႉၼႆၽွင်ႈ။ ဢၼ်ၼႆႉမၼ်းပဵၼ်လွင်ႈတႆးၶိုၼ်းႁၵ်းလင်တႆး၊ တႆးဢမ်ႇယုမ်ႇၸႂ်တႆး၊ တႆးႁဵတ်းႁႂ်ႈတႆးတူၵ်းတႅမ်ႇ၊ ဢမ်ႇၸႂ်ႈပိူၼ်ႈမႃးႁဵတ်းပၼ်ႁႂ်ႈႁဝ်းတူၵ်းတႅမ်ႇ၊ တႆးၼင်ႇၵၼ်ၶိုၼ်းႁဵတ်းႁႂ်ႈတႆးတူၵ်းတႅမ်ႇ။ တႆးတူၵ်းတႅမ်ႇယဝ်ႉ သမ်ႉမႃးၼႄသႂ်ႇတၢင်းၽိတ်းတီႈၵူၼ်းမိူင်း၊ ၸွင်ႇႁူႉတီႈပွင်ႇမၼ်းၶႃႈၼႆ။ တႆးတူၵ်းတႅမ်ႇ သိုၵ်းတႆးတူၵ်းတႅမ်ႇယဝ်ႉ သမ်ႉမႃးတႆးၼႄတၢင်းၽိတ်းသႂ်ႇတီႈၵူၼ်းမိူင်း ဢၼ်ဝႃႈၼႆႉ ၸွင်ႇပွင်ႇၸႂ်ၶႃႈ။ ၵမ်းၼႆႉ ပေႃးတႆးတူၵ်းတႅမ်ႇ ပေႃးတပ်ႉသိုၵ်းတႆးတူၵ်းတႅမ်ႇယဝ်ႉ ၵမ်းၼႆႉမႃးၼႄဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်ပၢႆႈတိၵ်းတိၵ်းၼႃႇ၊ ဢမ်ႇမီးၼႃႈတီႈ တႃႇတေၸွႆႈထႅမ်တပ်ႉသိုၵ်းလူး။ ၶေႃႈဢၢင်ႈဢၼ်ၼႆႉ ၶေႃႈဢၢင်ႈၸၼ်ႉတႅမ်ႇဢၼ်ၼႆႉၼႃႇ၊ ၶေႃႈဢၢင်ႈဢၼ်ၸၼ်ႉတႅမ်ႇၼႆႉ မၼ်းမႃးတီႈၵူၼ်းလူင်ၽူႈဢွၼ်ႁူဝ်ယႃႉမေၼၼ်ႉၶႃႈ။ ဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇၵမ်ႉထႅမ်ၶႃႈလူး၊ ၵမ်ႉထႅမ်ၵူႈၸုမ်းၶႃႈ။ ၸုမ်းလႂ်ဝႃႈ ၸႃႉပဵၼ်သိုၵ်းၼႆႉ ၵူၼ်းမိူင်းၵမ်ႉထႅမ်ၵူႈၸုမ်းဢႃႈ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼၼ်ႉ ၵမ်ႉထႅမ်ယွၼ်ႉသင်လႃႇ၊ ယွၼ်ႉၵူဝ်မၢၵ်ႇၵွင်ႈ ယွၼ်ႉၵူဝ်ပၢႆၵွင်ႈ ယွၼ်ႉၵူဝ်တၢႆ မိူဝ်ႈဢသၢၵ်ႈသၢႆၸႂ် ပႆႇၶႂ်ႈသဵင်ႈသုတ်းၼၼ်ႉၵူၺ်းၶႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉၶဝ် ၶိုၼ်းၶဝ်ဝူၼ်ႉတူၺ်းၶႃႈလႄႈ။ ပူႇၵၢင်ႉပူႇႁဵင် ဢမ်ႇဝႃႈၸဝ်ႈသိုၵ်းၸဝ်ႈသိူဝ် ဢသၢၵ်ႈမၼ်းတေမီး 20 ပၢႆၵေႃႈယဝ်ႉ၊ ပူႇၵၢင်ႉပူႇႁဵင် ဢသၢၵ်ႈ 60 ပၢႆၵေႃႈ တိုၼ်းတေလႆႈဢေႃႈၸဝ်ႈဢေႃႈၶႃႈ တေႃႇဢၢႆႈဢသၢၵ်ႈ 20 ပၢႆ ဢၢႆႈမိူၵ်ႈဢႃႇၼႃႇ ဢၢႆႈၸၼ်ႉတႅမ်ႇ ဢၢႆႈၼင်ၵႂၢႆးႁႅင်ႈ ဢမ်ႇတွၼ်ႉၺႃးၼမ်ႉမၼ်းလိူတ်ႇၼၼ်ႉၶႃႈ။ ၸွင်ႇႁူႉတီႈပွင်ႇမၼ်းၶႃႈၼႄႇ။ ပေႃးၶႃႈၸၢႆးဝၼ်းလႆႈလၢတ်ႈၼႆ မၼ်းတိူဝ်ႉၵဝ်ၶႃႈၼေႃႈ။ မဵဝ်းၼင်ၵႂၢႆးႁႅင်ႈ ဢမ်ႇတွၼ်ႉၺႃးၼမ်ႉမၼ်းလိူတ်ႇၼႆႉ မိူဝ်ႈမၼ်းၺႃးၼမ်ႉမၼ်းဢိတ်းၼိုင်ႈၵူၺ်း ၼမ်ႉမၼ်းၼၼ်ႉ ဢမ်ႇပႆႇလိူတ်ႇႁဝ်းႁဝ်း တိုၵ်ႉဢဝ်ၸုမ်ႇလူင်းၵႂႃႇဢုၼ်ႇဢုၼ်ႇၵူၺ်း မၼ်းၵေႃႈတေပွင်ၶိုၼ်ႈမႃး။ ဢၼ်ၼၼ်ႉမၼ်းၼႃႇသေၼင်ၵႂၢႆးႁႅင်ႈ ၺႃးၼမ်ႉမၼ်းလိူတ်ႇၵွၼ်ႇၶႃႈၼႃႇ။ ၸွင်ႇၸႂ်ႈၶႃႈၼႄႇ ပီႈၼွင်ႉၵူၼ်းမိူင်းၶဝ် ထွမ်ႇတူၺ်းၶႃႈလႄႈ။ ဢၼ်တီႈဢၵျၢင်ႉတၢင်းၵႅၵ်ႉၼႆႉ မိူဝ်ႈဢၼ်တၢင်းၽၢႆႇတၢင်းႁွင်ႇၼႄး ၽၢႆႇတၢင်းၸၢၼ်းဝႃႈ မိူဝ်ႈပၢၼ်ၶုၼ်သႃဝႃႈ ပေႃးၶုၼ်သႃၼႆႉ ပေႃးဝႃႈၵူၼ်းသိုၵ်းလၵ်ႉပၢႆႈၼႆ တေလႆႈမိူဝ်းမတ်ႉဢဝ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်း ၵႂႃႇပေႃႉတၢႆပႅတ်ႈတင်းမူတ်းၼႆ ၶဝ်ၼႄးၶုၼ်သႃၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သမ်ႉဢွၼ်ၵၼ် ဢွၼ်ႁူဝ်ထူဝ်းၼႃႈႁေ ၵဵပ်းဢဝ်ၶူးၶုၼ်သႃ မႃးသႂ်ႇတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉပဵၼ်လွၵ်းလၢႆးလီ ၶွင်ၼႂ်းမုၵ်ႉၸုမ်း SSPP ၶႃႈၼႆႉ။ ပဵၼ်လွၵ်းလၢႆးလီ ၽၢႆႇသိုၵ်းတၢင်းႁွင်ႇႁဝ်းၶႃႈ ဢၼ်ဢဝ်ဢုပ်ႉပိူင်ႇၼႃႈမိူင်းတၢင်းႁွင်ႇၼၼ်ႉယဝ်ႉၶႃႈၼႆႉ။ ဢၼ်ၼႆႉၶႃႈၼေႃႈ ၵွပ်ႈပိူဝ်ႈဝႃႈ ၶႃႈႁဝ်းၸၢႆးဝၼ်းသမ်ႉဢမ်ႇႁူႉ လွၵ်းလၢႆးပၢႆးသိုၵ်းလႄႈပၢႆးၵၢၼ်မိူင်း။ ၵူၺ်းၵႃႈ ၶႃႈႁဝ်းထွမ်ႇၽူႈဢွၼ်ႁူဝ် ၵတ်ႉၶႅၼ်ႇႁဝ်းၶဝ် လၢတ်ႈၼၼ်ႉႁေ ၸင်ႇလႆႈဢဝ်ၵဵပ်းမႃးထတ်းသၢင်လႄႈ ၶိုၼ်းတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၸိူင်ႉၼႆၶႃႈၼႃႇ။ ဢၼ်ၼႆႉမၼ်းပဵၼ်တႆးႁၵ်းလင်တႆး၊ တႆးဢဝ်တႆးတူၵ်းတႅမ်ႇ၊ ဢမ်ႇၸႂ်ႈၵူၼ်းမိူင်းဢဝ်ၶိုၼ်းတပ်ႉသိုၵ်းတူၵ်းတႅမ်ႇ၊ တပ်ႉသိုၵ်းၶိုၼ်းဢဝ်ၵူၼ်းမိူင်းတူၵ်းတႅမ်ႇၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပဵၼ်ၸိူင်ႉႁိုဝ်ၶႃႈ၊ ၵဝ်ၶႃႈပဵၼ်ၵူၼ်းမႃးၸိူင်ႉၼႆ ဢသၢၵ်ႈၵေႃႈ ၶိုင်ႈၵူၼ်းလိူဝ်ယဝ်ႉၶႃႈၼႃႇ။ ၵူၺ်းၵႃႈ ဢၼ်ပူၼ်ႉမႃးၸိူဝ်းၼၼ်ႉ ႁဝ်းႁၼ်တႄႉတႃႉ။ ၵွပ်ႈပိူဝ်ႈသင်လႃႇ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈဢမ်ႇႁတ်းလၢတ်ႈ၊ ႁၼ်ယူႇတမ်တႃၶဝ်။ မိူၼ်ၸိူင်ႉၼင်ႇ မိူင်းတႆးႁဝ်းၶႃႈ လၢႆလၢႆဢွင်ႈတီႈ ဢၼ်တီႈမိူဝ်ႈပၢၼ်တႅပ်းသီႇတႅပ်း မိူဝ်ႈပၢၼ်ၶုၼ်သႃႇၶျႃႉမႂ်ႇမႂ်ႇၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ မၢၼ်ႈၼႆႉ ၺွပ်းဢဝ်မႃးတီႈလႂ်ဢမ်ႇႁူႉ၊ မၢင်ၵေႃႉၼႆႉ မၢင်တီႈၼႆႉ ဢဝ်မႃး ႁႅမ်တၢႆပႅတ်ႈၸွမ်းၵၼ် သၢမ်သီႇၵေႃႉ သီႇႁႃႈၵေႃႉ။ မိူဝ်ႈပၢၼ်ၼၼ်ႉ တိုၵ်ႉပဵၼ်လုၵ်ႈဢွၼ်ႇလႄႈ ပႆႇႁူႉၵဵပ်းၶေႃႈမုၼ်း ဢၼ်တီႈတႅတ်ႈတေႃးလႄႈ ၸႅတ်ႈၸႅင်ႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပၢၼ်ၼၼ်ႉ ပိူၼ်ႈလိုပ်ႈပၢႆႈ ပိူၼ်ႈႁေႃႈပၢႆႈ။ မိူင်းတႆးပွတ်းႁွင်ႇႁဝ်းၶႃႈ ဢမ်ႇပဵၼ်ၶႃႈ။ မိူဝ်ႈဢွၼ်တၢင်း မိူဝ်ႈပၢၼ်ၶုၼ်သႃႇၶျႃႉၼၼ်ႉ မိူင်းတႆးပွတ်းၸၢၼ်းၼႆႉ ႁၢဝ်ႈႁႅင်းသေပိူၼ်ႈတႄႉတႄႉၶႃႈ။ လွင်ႈဢဝ်ၵူၼ်းတၢႆ လွင်ႈႁႅမ်တၢႆ လွင်ႈၵၼ်ႉၸၼ်လူလၢႆၼၢင်းယိင်းၸိူဝ်းၼႆႉၼႃႇ။ တူၺ်းၶႃႈလႄႈ ပေႃးပဵၼ်ၸုမ်းၸၢဝ်းၶိူဝ်းတႆးႁဝ်းၶႃႈဝႃႈ ၵူၼ်းတေႃႇသူႈပၼ် လွင်ႈၽဵင်ႇပဵင်းၼၢင်းယိင်းတႆးႁဝ်းၶႃႈဝႃႈ ၸိူင်ႉၼၼ်ၸိူင်ႉၼႆ မိူဝ်ႈတၢင်းၶႃႈလႆႈႁၼ် ယွၼ်းၼၢမ်း ယွၼ်းဢိူၺ်ႇၸိုဝ်ႈၶႃႈၼေႃႈ ၼၢင်းၸၢမ်တွင်းႁဝ်းၶႃႈ တေႃႇသူႈမႃး။ ၵူၺ်းၵႃႈ ၼႂ်းဝၼ်းမိူဝ်ႈလဵဝ်ၼႆႉ ႁမ်ႉၵႂႃႇၵိုတ်းဝႆႉတီႈလႂ်ၶႃႈၼၼ်ႉ လွင်ႈဢၼ်မိူၼ်ၸိူင်ႉၼင်ႇ ႁႂ်ႈမၼ်းမိူၼ်ၸိူင်ႉၼင်ႇ ရူဝ်ႇဝီႇယႃႇ ဢၼ်မိူဝ်ႈပၢၼ်ဢွင်ႇသၢၼ်းသုၵျီႇ ႁဵတ်းမိူၵ်ႈၼၼ်ႉၶႃႈလူး။ ၶဝ်ၸိူဝ်းၼႆႉ ၸွႆႈၵၼ်တႄႉၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ၸွႆႈၵၼ် မၼ်းယၢပ်ႇ။ ၵေႃႉၼိုင်ႈယူႇၵူၼ်ႈႁူၺ်ႈ ၵေႃႉဢၼ်ယူႇတၢင်းၼိူဝ်ၼႆႉ ၸၼ်ၸၼ် ၶႅၼ်ပေႃးတေၶၢတ်ႇဢႃႈ။ ၵူၺ်းၵႃႈ ဢၼ်ယူႇၵူၼ်ႈႁူၺ်ႈၼၼ်ႉ သမ်ႉဢမ်ႇၶႂ်ႈၶိုၼ်ႈမႃးၸိူင်ႉၼႆၶႃႈ တႆးႁဝ်းၶႃႈၼႆႉၼႃႇ။ လွင်ႈပၵ်းပိူင် လွင်ႈၽဵင်ႇပဵင်းၼႆႉ ႁဝ်းတေဢဝ်လူင်လိုမ်းၵႂႃႇပႅတ်ႈႁႄႁိုဝ်။ ဝႃႈလႃႈၵေႃႈ ဢၼ်ပူၼ်ႉၵႂႃႇၸိူဝ်းၼၼ်ႉ မၼ်းၵေႃႈပူၼ်ႉယဝ်ႉ ႁဝ်းတေၵႂႃႇဢဝ်မႃးၶုတ်းၶူၼ်ႉ ၶူၼ်ႉဝူၼ်ႉၶႆႈႁဵတ်းသင်လႃႇၼႆ လွင်ႈမၢၼ်ႈႁဵတ်းတေႃႇၵူၼ်းမိူင်းတႆးႁဝ်းၶႃႈၼၼ်ႉ လီၵဵပ်းဝႆႉၼႂ်းႁူဝ်ၸႂ်ၽႂ်မၼ်းၵူႈၵေႃႉၶႃႈၼႃႇ။ ၵူၺ်းၵႃႈ ဢၼ်ႁဵတ်းသိုၵ်းဝႆႉတၢင်းႁွင်ႇ မိူၼ်ၸိူင်ႉၼင်ႇ SSPP ၼႆႉ တွင်းၶဝ်ယၢမ်ႈၸဵပ်းၸႂ်ၶႃႈ ဢမ်ႇယၢမ်ႈၸဵပ်းၶႃႈ။ မိူဝ်ႈပၢၼ်ၼၼ်ႉ ၶႃႈႁဝ်းလႆႈပဵၼ်ၸဝ်ႈသၢင်ႇလႄႇ လႄႈ ဝၢၼ်ႈလဝ်ႈမိူင်းဢိတ်းဢွတ်း SSPP မႃးႁွတ်ႈထိုင်ၶူဝ်လမ်ၼႆႉၶႃႈ။ ႁဵတ်းသင်လႄႈဝႃႈ SSPP ၶီႇၵႃးမႃးထိုင်ႁွတ်ႈၼႂ်းၶူဝ်လမ်။ ၵူၺ်းၵႃႈ ၵူၼ်းပၢႆႈၽေးၸွမ်းၶႅပ်ႇၶၢင်ႈတၢင်းၼႆႉ SSPP ႁၼ်ၶႃႈ။ ၵူၺ်းၵႃႈ ဢမ်ႇလႆႈသႂ်ႇၸႂ် ၵူၺ်းၵႃႈ ဢမ်ႇလႆႈတႃႇတေမီးလွင်ႈၵမ်ႉထႅမ်ၸွႆႈလိူဝ်ၸိူင်ႉႁိုဝ်ၼၼ်ႉၼႃႇ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢၼ်သိုၵ်းတႆးၸုမ်းၼႆႉ တူၵ်းတႅမ်ႇသေပိူၼ်ႈတႄႉတႄႉၶႃႈ။ ၶႃႈတေလၢတ်ႈႁေ ထၢမ်ဝႃႈ ႁဵတ်းသင်မႂ်းပေႉၸင်းသိုၵ်းၶူဝ်းၶဵဝ်ၵဝ်ၶႃႈ ဢမ်ႇၸင်းၶႃႈ။ ၵူၺ်းၵႃႈ ၵဵပ်းၶွၼ်ႇတႆး ၵိၼ်ၶဝ်ႈတႆး ဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးၵႂႃႇႁဵတ်းသိုၵ်း ၵူၺ်းၵႃႈသမ်ႉၵႂႃႇႁဵတ်း လွင်ႈၵိၼ်ၸၢင်ႈဢဝ်ႁူမ်ႇလူမ်ႈ ၵျႃႇၽႅၼ်ႉလႄႈ ၶၢႆၵိၼ်ၽႅၼ်ႇလိၼ်မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ တဵမ်ၵႂႃႇမူတ်းယဝ်ႉ။ တေႁဵတ်းၸိူင်ႉႁိုဝ်လႄႈ တေလႆႈၼပ်ႉယမ်ၶဝ်ၶိုၼ်းယူႇႁႃႉ။ တေလႆႈဢဝ်ၵုင်ႇမုၼ်ၶဝ်ဝႃႈ ပဵၼ်တပ်ႉသိုၵ်းမိူင်းတႆးႁဝ်းၶႃႈၶိုၼ်းယူႇႁႃႉၼႆ ၶိုၼ်းၵႂႃႇဝူၼ်ႉတူၺ်းၵၼ်ၶႃႈၼႃႇ။ ၶိုၼ်းၵႂႃႇဝူၼ်ႉတူၺ်းၵၼ်ၶိုၼ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26 4 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းပဢူဝ်း တေႃႇသိုၵ်းပဢူဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၸွင်ႇမၼ်းပဵၼ်လွင်ႈတူၵ်းသုမ်းႁဝ်းၼႆ ၶိုၼ်းၵႂႃႇထွမ်ႇႁဝ်းၵေႃႈ ပၼ်တၢင်းႁၼ်ထိုင်လႆႈၶႃႈၼႃႇ။ ၶုၼ်တၢၼ်ႇတလႆႇ ၶုၼ်တၢၼ်ႇသလႆႇ ၶုၼ်ၼေႇမူဝ်း ဢွၼ်ဢဝ်ဢဵၼ်ႁႅင်းၵူၼ်းၼႂ်း PNLA တႃႇ 61 ၵေႃႉ ဝၢင်းၶိူင်ႈပၼ်ၸုမ်းသိုၵ်း PNO ဝၼ်းထီႉ 26 4 လိူၼ် ပီ 2026 ၶိုဝ်းလိူၼ် ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ဢၼ်ၸုမ်းၶုၼ်တၢၼ်ႇသလႆႇ ၶုၼ်ၼေႇမူဝ်း ဢွၼ်တူင်ႉၼိုင်ဝႆႉ ၼႂ်းပိုၼ်ႉတီႈထုင်ႉၵၼ်ႇတူလူင် ၵၼ်ႇတူလူင်ၼႆၵေႃႈဝႃႈၼေႃႈၶႃႈ ၸႄႈဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်းၼၼ်ႉ ဢွၼ်ဢဝ်လုၵ်ႈၼွင်ႉတပႄးမၼ်း ၼပ်ႉႁူဝ်သိပ်းၵေႃႉ ဝၢင်းၶိူင်ႈပၼ် ၸုမ်းသိုၵ်းၵူၼ်းမိူင်း ပျီႇသူႉၸိတ်ႉပဢူဝ်း PNO ဢၼ်ပႃႈတႂ်ႈတပ်ႉသိုၵ်းမၢၼ်ႈ လႆႈႁူႉၸွမ်းၼင်ႇၼႆ။ ၸွင်ႇမၼ်းငိူဝ်ႈၶႃႈၼၼ်ႉ ၸွင်ႇမၼ်းငိူဝ်ႈၶႃႈ။ ဢၼ်ၼႆႉလႆႈဝႃႈမၼ်းငိူဝ်ႈတႄႉတႄႉၵွၼ်ႇၶႃႈၼၼ်ႉၼႃႇ။ ၸုမ်းသိုၵ်းဢၼ်ၼႆႉၵေႃႈလႆႈဝႃႈ ၽူႈဢွၼ်ႁူဝ်မၼ်းငိူဝ်ႈၶႃႈၼႃႇ။ ဢၼ်ၼႆႉယဝ်ႉ ဢၼ်တႆးႁဝ်းၶႃႈ ဢမ်ႇထုၵ်ႇလီႁဵတ်း။ ႁဝ်းတူၺ်းပိူၼ်ႈပဵၼ်တူဝ်ယၢင်ႇမၼ်းၵေႃႈပေႃးၶႃႈ။ ႁဝ်းတူၺ်းပိူၼ်ႈပဵၼ်တီႈတႅၵ်ႈမၼ်းၵေႃႈပေႃးၶႃႈ။ ၸွင်ႇႁႅင်းမၢၼ်ႈတေတူၵ်းယွမ်းၵႂႃႇၶႃႈၼႄႇ။ ၶဝ်ၵႂႃႇၶျႃႉၵၼ်ႁဵတ်းၼၼ် ၽၢႆႇပျီႇသူႉၸိတ်ႉမၼ်းပဵၼ်ၶီႈၶႃႈမၢၼ်ႈယူႇယဝ်ႉ။ ၵူၺ်းၵႃႈ ဢၢႆႈၵေႃႉၼၼ်ႉ ဢၢႆႈဢွၼ်ႁူဝ်ထူဝ်းၼႃႈၼၼ်ႉ သမ်ႉၶႂ်ႈၵႂႃႇပဵၼ်ၶီႈၶႃႈမၢၼ်ႈၸွမ်းထႅင်ႈၼႆ ၵဝ်ၶႃႈပေႉယိၼ်းလီသေလၢႆ။ ၵဝ်ၶႃႈပေႉယိၼ်းလီဢၢႆၸွမ်းၼင်ႇ ၵၢင်ၸႂ်တၢင်းဝူၼ်ႉမၼ်းတႄႉတႄႉၶႃႈၼႃႇ။ တႆးႁဝ်းၶႃႈၵေႃႈ လီလႆႈဢဝ်ပဵၼ်တွၼ်ႈသွၼ်ယူႇၶႃႈယဝ်ႉ။ ႁၼ်ပိူၼ်ႈႁဵတ်းယဝ်ႉ တွင်ႇပိူၼ်ႈလူႉသုမ်းၶႃႈ ဢမ်ႇလူႉသုမ်း။ ၵူၺ်းၵႃႈ ပဵၼ်ၼႂ်းႁဝ်းၼင်ႇၵၼ်ၶိုၼ်းၶဝ် ဢၼ်လူႉသုမ်း။ လွင်ႈၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းတူၺ်းၶိုၼ်းၶႃႈၼႃႇ။ ယွၼ်ႉႁႅင်းမိပ်ႇဢီးလၢႆၽၢႆႇသေ မိူဝ်ႈၼႂ်းဝၼ်းထီႉ 25 လိူၼ်ဢေႇပရႄႇ ပီ 2026 ယၢမ်းၵၢင်ၼႂ် 7 မူင်း ၸုမ်းသိုၵ်း PNLA ဢၼ်ၶုၼ်တၢၼ်ႇသလႆႇ ဢွၼ်ႁူဝ်တူင်ႉၼိုင်ပၵ်းသဝ်းဝႆႉ ၼႂ်းပိုၼ်ႉတီႈၵၼ်ႇတူလူင် ဢွၼ်ဢဝ်လုၵ်ႈၼွင်ႉတပႄးမၼ်း 61 ၵေႃႉ ၶဝ်ႈဝၢင်းၶိူင်ႈပၼ်တီႈၸုမ်းသိုၵ်းပျီႇသူႉၸိတ်ႉပဢူဝ်း PNO ၵႂႃႇၼၼ်ႉသေ ဝၢႆးသေႁူပ်ႉဢုပ်ႇၵၼ်တင်း ၸုမ်းၵူၼ်းမိူင်း PNO ယဝ်ႉ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် သိုပ်ႇဢဝ်ၸုမ်းၶဝ်ၵႂႃႇတၢင်းဝဵင်းတူၼ်ႈတီးလႆႈ ႁူႉၼင်ႇၼႆ။ ၸုမ်းၶုၼ်တၼ်းသလၢႆး လၢတ်ႈတေႃႇၽူႈယႂ်ႇၵူၼ်းလူင် PNO ၶဝ်သေ လၢတ်ႈဝႃႈ တေပွၵ်ႈမိူဝ်းတီႈဝၢၼ်ႈပၢၼ်မၢတ်ႇ ၼႆသေ ၽူႈယႂ်ႇၵူၼ်းလူင် PNO ၽွမ်ႉၸႂ်ၵူၼ်းဝၢၼ်ႈၵေႃႈ ၵႂႃႇႁူပ်ႉထူပ်းပႂ်ႉႁပ်ႉတွၼ်ႈၶဝ် တီႈႁိမ်းဝၢၼ်ႈထီႇတၽေႇၼၼ်ႉသေ ၵူၺ်းၵႃႈ ၽိူဝ်ႇဝႃႈ တပ်ႉၶဝ်ႁွတ်ႈၽႅဝ် တီႈဝၢၼ်ႈပၢၼ်မၢတ်ႇၼၼ်ႉ လႆႈထုၵ်ႇတပ်ႉသိုၵ်းပဢူဝ်း PNO လႄႈ သိုၵ်းမၢၼ်ႈၶဝ် ႁွင်ႉဢဝ်ၸုမ်းၶဝ်ၵႂႃႇ ၸတ်းပၢင်ၵႅဝ်ႈဝၢင်းၶိူင်ႈ တီႈၼႂ်းဝၢၼ်ႈ ယွၼ်းၼွမ်းၶႃႈ တီႈၼႂ်းဝဵင်းတူၼ်ႈတီးၼၼ်ႉ ၵမ်းလဵဝ်ဝႃႈၼႆ။ ၽွင်းသွင်ၽၢႆႇဢုပ်ႇၵၼ်ၼၼ်ႉ လႆႈႁူႉဝႃႈ ၸုမ်းသိုၵ်းပျီႇသူႉၸိတ်ႉ ပဢူဝ်း PNO ၶဝ် မီးၶေႃႈလႆႈၸႂ်ၵၼ်ဝႃႈ တေဢမ်ႇတီႉၺွပ်းၸုမ်းၶဝ်ၼႆသေ တေသူင်ႇယူႇသဝ်းၵႂႃႇ တီႈဝၢၼ်ႈပၢၼ်မၢတ်ႇၼႆႉသေ တႃႇ တီႈတႄႉမၼ်းတႄႉ သမ်ႉၶိုၼ်းတီႉၺွပ်းၸုမ်းၶဝ်ၵႂႃႇ တီႈၼႂ်းဝဵင်းတူၼ်ႈတီးထႅင်ႈၼႆယဝ်ႉ။ ၶုၼ်တၼ်းသလၢႆးၼႆႉ ၵွၼ်ႇၼႃႈၼၼ်ႉ မႃးပၵ်းသဝ်းဝႆႉ တီႈဝၢၼ်ႈပၢၼ်မၢတ်ႇသေ ႁဵတ်းၵၢၼ်သႃႇသၼႃႇလႄႈ ၵၢၼ်ၸိူဝ်ႉၶိူဝ်းၼႆသေတႃႉ ၵူၺ်းၵႃႈ မိူဝ်ႈပၢင်တိုၵ်း PNO တင်း PNLA ပႆႇပဵၼ်ၼၼ်ႉ မၼ်းလႆႈ မၼ်းလႆႈၸၢႆးလုၵ်ႈဢွၼ်ႇ မၼ်းလႆႈၸၢႆးဢွၼ်ႇလုၵ်ႈၸုမ်း မႃးၶဝ်ႈႁူမ်ႈႁွမ်ၼႂ်းၸုမ်း PNO လႆႈႁူႉၼင်ႇၼႆ။ ၶိူင်ႈၵွင်ႈၵၢင်ႇ ဢၼ်ၸုမ်းၶုၼ်တၼ်းသလၢႆး ဝၢင်းပၼ်ၼၼ်ႉတႄႉ ပဵၼ်ၵွင်ႈဢွၼ်ႇ 27 လဝ်း၊ ၵွင်ႈပွတ်း ၸတူဝ်ႇ သၢမ်လဝ်း၊ မၢၵ်ႇပွမ်း 11 လုၵ်ႈ၊ မၢၵ်ႇယဵပ်ႇသႅၼ်းယႂ်ႇ သွင်လုၵ်ႈ၊ မၢၵ်ႇယဵပ်ႇသႅၼ်းလဵၵ်ႉ ၼိုင်ႈလုၵ်ႈလႄႈ ၸၢၵ်ႈလၢတ်ႈ ၼိုင်ႈလုၵ်ႈ ၸိူဝ်းၼႆႉ ၼႆယူႇယဝ်ႉ။ ပၢင်ၵႅဝ်ႈဝၢင်းၶိူင်ႈၵွင်ႈၵၢင်ႇၼႆႉ လႆႈၸတ်းႁဵတ်းၵႂႃႇ တီႈငဝ်ႈငုၼ်း တိူင်းသိုၵ်းဝၼ်းဢွၵ်ႇၵၢင် တိူင်းသိုၵ်းဝၼ်းဢွၵ်ႇ ဝဵင်းတူၼ်ႈတီး ၼႂ်းဝၼ်းထီႉ 26၊ 4 လိူၼ် ပီ 2026 မိူဝ်ႈဝႃးၼႆႉ လႆႈႁူႉၼင်ႇၼႆ။ ၶုၼ်တၼ်းသလၢႆးၼႆႉ ယွၼ်းၼွမ်းၶႃႈ ၶုၼ်တၼ်းသလၢႆး လႄႈ လုၵ်ႈၸုမ်းမၼ်း ၶဝ်ႈႁူမ်ႈႁွမ်း ၼႂ်းၸုမ်းသိုၵ်းပျီႇသူႉၸိတ်ႉပဢူဝ်း PNO မိူဝ်ႈပီ 2024 ထိုင် 2025 ၼၼ်ႉ ၶဝ်ႈပႃးၼႂ်းပၢင်တိုၵ်း တီႈဝၢၼ်ႈသွင်ပျွင်သေတႃႉ ယွၼ်ႉတၢင်းႁၼ်ထိုင်ၶဝ် ဢမ်ႇမိူၼ်ၵၼ်လႄႈ ၸင်ႇလႆႈၶိုၼ်းပွၵ်ႈမိူဝ်းယူႇ သွၼ်ႉၸွမ်းၼႂ်းၸုမ်း PNLA ၼႆယဝ်ႉ။ ဝၢႆးသေ ၸုမ်းသိုၵ်းပျီႇသူႉၸိတ်ႉပဢူဝ်း PNO ၶဝ် ၶိုၼ်းၵုမ်းၵမ်လႆႈဝၢၼ်ႈပၢၼ်းမၢတ်ႈယဝ်ႉၼၼ်ႉ ၶုၼ်တၼ်းသလၢႆး တင်းလုၵ်ႈၸုမ်းမၼ်း ၶၢႆႉၵႂႃႇယူႇသဝ်း တီႈဝၢၼ်ႈတူင်ႇပူင် ဢၼ်မီးၽၢႆႇၸၢၼ်းဝၢၼ်ႈပၢင်မၢၵ်ႇၼၼ်ႉသေ ယူႇတႂ်ႈမိုဝ်း ယွၼ်းၼွမ်းၶႃႈ ယူႇတႂ်ႈမိၵ်ႈမၢႆ PNLO ၶဝ်သေယဝ်ႉ ၸင်ႇၶိုၼ်းၶဝ်ႈဝၢင်းၶိူင်ႈပၼ်ၸုမ်းပျီႇသူႉၸိတ်ႉ PNO ၶဝ်ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 26၊ 4 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ပဵၼ်ၸိူင်ႉၶႃႈ တႆးႁဝ်းၶႃႈၵေႃႈ မၼ်းပဵၼ်ၸိူင်ႉၼႆၵူၺ်းၵၼ်ၼင်ႇၵဝ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းၸႂ်ႈလုၵ်ႈၼွင်ႉတပႄးၶႃႈလႃႇ ဢၼ်ထုၵ်ႇၵၼ်ၼႆႉ မၼ်းပဵၼ်ၽူႈဢွၼ်ႁူဝ် ဢမ်ႇမီးဢွၵ်းဢေႃဝႆႉၶႃႈ ၶဝ်ဝႃႈတႄႉၼေႃႈ။ ပေႃးဝႃႈၽူႈဢွၼ်ႁူဝ်ဢမ်ႇမီးဢွၵ်းဢေႃၼႆ ၵႃႈမၼ်းၶႂ်ႈလႅတ်း ၵႃႈမၼ်းၶႂ်ႈသႅဝ်းဢႃႈ မၼ်းဝူၼ်ႉဝႃႈၼႂ်းတူဝ်မၼ်းလႅတ်းၵၼ်ၼႃႇ ပေႃးၵူၼ်းတၢင်းၼွၵ်ႈမၼ်းတူၺ်းတႄႉ ပဵၼ်ၵူၼ်းငိူဝ်ႈၵေႃႉၼိုင်ႈၵူၺ်းၶႃႈၼႃႇ။ ႁဝ်းဢဝ်ၵၼ်ၵႂႃႇ ႁဝ်းဢဝ်ၵၼ်မႃး ႁဝ်းႁဵတ်းၵၼ်ၵႂႃႇ ႁဝ်းႁဵတ်းၵၼ်မႃး ႁဵတ်း မၼ်းပၼ်ႇတူင်ႇႁဵတ်းၼႆၼႆႉ တႃႇတေဢဝ်မိူင်းၵွၼ်းၶေႃဝႃႈၼၼ်ႉ ၶဝ်ႁူႉၸၵ်းဝႃႈ မိူင်းၵွၼ်းၶေႃ ဢမ်ႇႁူႉၸၵ်းၶႃႈလူး ၶဝ်ၸိူဝ်းၼႆႉၼႃႇ ၶဝ်ဢမ်ႇႁူႉၸၵ်းၶႃႈ မိူင်းၵွၼ်းၶေႃ။ ပေႃးၶဝ်ၶႂ်ႈႁၼ်မိူင်းၵွၼ်းၶေႃၵေႃႈ လူဝ်ႇႁၼ်ၵူၼ်းပႅၵ်ႇသဵမ် ဢၼ်ဝႃႈၼၼ်ႉၵူၺ်းဢႃႈၼႃႇ။ ပေႃးဝႃႈႁၼ်ၵူၼ်းပႅၵ်ႇသဵမ်ၼႆ ၶဝ်တေႁူႉမႃးလွႆးလွႆး။ ၵမ်းၼႆႉ ပေႃးဝႃႈႁူႉမႃးလွႆးလွႆး ၵမ်းၼႆႉ မၼ်းၵေႃႈတူၵ်းလိုၼ်းၵႂႃႇယဝ်ႉၶႃႈၼႃႇ။ တေၸၢင်ႈႁဵတ်းႁိုဝ် လႆႈဝႃႈတႆးႁဝ်းၶႃႈ မၼ်းဢမ်ႇၸၢင်ႈတဵမ်ပၢၵ်ႇႁေပွၵ်ႈ ၵွပ်ႈပိူဝ်ႈဝႃႈ မၼ်းမီးၸိူင်ႉၼႆမႃးတႃႇသေႇၼၼ်ႉၶႃႈၼႃႇၼေႃႈ။ မၼ်းမီးၸိူင်ႉၼႆမႃးတႃႇသေႇ။ ၵမ်းၼႆႉ ပိူၼ်ႈဢဝ်ၵူၼ်းဢၼ်ၵႅၵ်ႉ ဢၼ်ပႅတ်ႈလၢႆ ဢၼ်လႅတ်းဢၼ်သႅဝ်းတႄႉ ႁဝ်းဝႃႈ ဢမ်ႇၸႂ်ႈၵူၼ်းပႅတ်ႈလၢႆၵေႃႈၼေႃႈ၊ မၼ်းပႅတ်ႈလၢႆတင်းႁဝ်း မၼ်းလီတင်းပိူၼ်ႈၼၼ်ႉၶႃႈၼႃႇ။ ပိူၼ်ႈသူင်ႇၵူၼ်းဢၼ်မေႃလၢတ်ႈ မေႃဢုပ်ႇ မေႃသေႇ မေႃယွင်ႈၼၼ်ႉ မႃးယူႇၼႂ်းၸုမ်းႁဝ်းဢေႃႈ ၵမ်းၼႆႉ။ ၼင်ႇႁိုဝ်ႁဝ်းတေၽိတ်းၵၼ် ၼင်ႇႁိုဝ်ႁဝ်းတေႁၼ်ပိူင်ႈၵၼ် ပိူၼ်ႈသူင်ႇၵူၼ်းၸိူဝ်းၼၼ်ႉမႃး။ ၵမ်းလိုၼ်းသုတ်းမႃးပဵၼ်ၸိူင်ႉႁိုဝ် ႁဝ်းမၢင်ၵၼ် ႁဝ်းတႅၵ်ႇၵၼ် ႁဝ်းယၢႆႈၵၼ် ဢၼ်ပိူၼ်ႈဝႃႈ ႁူမ်ႈႁႅင်းၵၼ်ႁဝ်းပဵၼ်ယႂ်ႇ တႅၵ်ႇယၢႆႈၵၼ်ႁဝ်းတၢႆ ႁဝ်းတၢႆၵႂႃႇ ဢၼ်ဝႃႈၼၼ်ႉ ပဵၼ်တႄႉၶႃႈ။ ႁဝ်းယဵပ်ႇ ႁဝ်းၽၢတ်ႇၵၼ်ၼၼ်ႉ ႁႅင်းႁဝ်းဢွၼ်ႇၵႂႃႇၼႆ ၵမ်းသိုဝ်ႈ ဢမ်ႇလူဝ်ႇတူၺ်းၵႆၶႃႈၼႃႇ။ မိူၼ်ၸိူင်ႉၼင်ႇ တပ်ႉၸုမ်းၼိုင်ႈလႂ် တပ်ႉၸုမ်းၼိုင်ႈဢႃႉ လႆႈဢဝ်ၵူၼ်းၵႂႃႇ ၶႄႇဝၢင်းၵွင်ႈ မိူၼ်ၸိူင်ႉၼင်ႇ ႁဝ်းတီႈတႅၵ်ႈမၼ်းဝႃႈ မိူၼ်ၸိူင်ႉၼင်ႇ ၸုမ်းသိုၵ်းပျီႇသူႉၸိတ်ႉ ၸုမ်းသိုၵ်းပဢူဝ်းလႄႈ ၵႂႃႇၶႄႇဝၢင်းၶိူင်ႈပၼ်ၸုမ်းပျီႇသူႉၸိတ်ႉပဢူဝ်းၼၼ်ႉ ၸုမ်းပျီႇသူႉၸိတ်ႉပဢူဝ်းၵေႃႈ သမ်ႉဢဝ်ၵႂႃႇဢၢပ်ႈပၼ်မၢၼ်ႈ မၢၼ်ႈၵူၺ်းၼႃႇ လႆႈၼမ်ႉမျၢတ်ႈမၼ်း ၸွင်ႇၸႂ်ႈၶႃႈၼႄႇ။ ၸွင်ႇႁဝ်းလႆႈၼမ်ႉမျၢတ်ႈမၼ်းၶႃႈ ႁဝ်းသုမ်းလၢႆလၢႆ။ ဢၼ်ၼႆႉ ပၢႆးဝူၼ်ႉတၢင်းလႅတ်းတၢင်းသႅဝ်း ၽူႈယႂ်ႇၵူၼ်းလူင် ၽူႈဢွၼ်ႁူဝ်ၶႃႈ ဢၼ်ပူၼ်ႉမႃးၼၼ်ႉၵေႃႈ ပွႆႇမၼ်းပူၼ်ႉၵႂႃႇ ၵူၺ်းၵႃႈ တၢင်းၼႃႈၼႆႉ ယႃႇႁႂ်ႈမၼ်းမိူၼ်တီႈပူၼ်ႉမႃးၸိူင်ႉၼႆၶႃႈၼႆ ၶႃႈႁဝ်းၸၢႆးဝၼ်း တုၵ်းယွၼ်းၸိူင်ႉၼႆၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။